သေႃးမၼသဝေႇတၼႃႇလႄႈသင်၊ တေႃးမၼသဝေႇတၼႃႇလႄႈသင်၊ ဢုပဵၵ်ႉၶႃႇဝေႇတၼႃႇလႄႈသင် ၸိူဝ်းၼၼ်ႉ ပေႃးႁူပ်ႉထူပ်းမႃးၼႆ ၵူၼ်းၵေႃႉဢမ်ႇပွင်ႇၸႂ်တြႃးၼၼ်ႉ မၢင်ၵမ်းၵေႃႈ ၵႂႃႇမၼ်းယိၼ်းလီယိၼ်းႁၢႆႉ လီၸႂ် မိူဝ်ႈယၢမ်းလီၸႂ်ၼႃႇၼႆႉ ၼႆၵေႃႈ ၼမ်ႉတႃသမ်ႉပေႃးတူၵ်း၊ မိူဝ်ႈယၢမ်းၸႂ်လူႉၸႂ်လႅဝ်ၸွမ်းမၼ်းၼႃႇ ၼႆၵေႃႈ သမ်ႉပေႃးႁွင်ႉႁႆႈ ၼမ်ႉတႃသမ်ႉပေႃးတူၵ်းၸွမ်းမၼ်း။ မိူဝ်ႈယၢမ်းၺႃးတုၵ်ႉၶမႃးၼႆၵေႃႈ ဢူဝ်း တူဝ်ၵေႃႈတုၵ်ႉၶ ၵွပ်ႈပိူဝ်ႈဢမ်ႇႁူႉၸၵ်း ၵၢၼ်ပွႆႇဝၢင်းလႄႈ မိူဝ်ႈယၢမ်းၺႃးတူဝ်တုၵ်ႉၶၼႆႉ ဢမ်ႇႁူႉၸၵ်းလွင်ႈၵၢၼ်ပွႆႇဝၢင်းမၼ်းလႄႈ ၵမ်းၼႆႉ တီႈၸႂ်ၼႆႉၵေႃႈ မႃးတုၵ်ႉၶဝႆႉ၊ ၵိၼ်သမ်ႉပေႃးဢမ်ႇလႆႈ ၼွၼ်းသမ်ႉပေႃးဢမ်ႇလႆႈ၊ လွင်ႈတၢင်းတုၵ်ႉၶတီႈတူဝ် တုၵ်ႉၶတီႈၸႂ် ၸိူဝ်းၼၼ်ႉ ဢၼ်ႁဝ်းၺႃးမႃး ႁဝ်းမႃးႁဵတ်းၵၢၼ်တြႃး ႁႂ်ႈပေႃးႁူႉၸၵ်းတီႈတူဝ်ႁဝ်း ၸႂ်ႁဝ်း မၼ်းပဵၼ်ပဵၼ်လူႉလူႉ။ ပေႃးႁူႉၸၵ်းၼႆ ဢရိယသႃႇဝၵ တင်းပုထုၸၼၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ဢရိယသႃႇဝၵ ဢၼ်ပဵၼ်တပႄး ဢရိယၶဝ်ၸဝ်ႈ ၵူၼ်းဢၼ်ယၢမ်ႈလႆႈထွမ်ႇတြႃး ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ မၼ်းမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈ ယုၵ်ႉၼၢမ်ႇၶၼ်ႇထႃႇၸိူဝ်းၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်းၶွင်ႁဝ်းလႄႈ မၼ်းမေႃဝႆႉဝၢင်းၸႂ် မေႃပွႆႇဝၢင်းသေ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇမႃးၼႆၵေႃႈ တူဝ်တႄႉတုၵ်ႉၶယူႇ၊ ၸႂ်ၼႆႉမၼ်းဢမ်ႇတုၵ်ႉၶ။ ပုထုၸၼ်ႇ ဢၼ်ဢမ်ႇယၢမ်ႈထွမ်ႇလႆႈငိၼ်း၊ ၵူၼ်းၵေႃႉဢၼ်ဢမ်ႇယၢမ်ႈလႆႈထွမ်ႇလႆႈငိၼ်းတြႃး ဢၼ်ၸႅတ်ႈဢၼ်မၢၼ်ႇၼၼ်ႉ ပေႃးၼႆ မိူဝ်ႈယၢမ်းႁူပ်ႉထူပ်းလွင်ႈတၢင်းတုၵ်ႉၶမႃးလႄႈသင်၊ ႁူပ်ႉထူပ်းလွင်ႈတၢင်းၸႂ်တုၵ်ႉၶမႃးလႄႈသင် ၵမ်းၼၼ်ႉ ဢမ်ႇၸၢင်ႈမေႃပွႆႇဝၢင်းမၼ်း သမ်ႉပေႃးပဵၼ်ၼမ်ႉႁူၼမ်ႉတႃႁွင်ႉႁႆႈဝႆႉ။ တူဝ်ၵေႃႈတုၵ်ႉၶ ၸႂ်သမ်ႉၵႂႃႇတုၵ်ႉၶၸွမ်းထႅင်ႈ သမ်ႉၵႂႃႇထပ်းထႅင်ႈဢၼ်ၼိုင်ႈ၊ မၼ်းတုၵ်ႉၶပဵၼ်သွင်ဢၼ်ၼႃႇ။ ဢၼ်ပဵၼ်ဢရိယသႃႇဝၵ တပႄး ဢရိယၶဝ်ၸဝ်ႈၼၼ်ႉ ၽူႈဢၼ်လႆႈထွမ်ႇငိၼ်းတြႃး ဢၼ်လီဢၼ်မျၢတ်ႈ မေႃဝႆႉဝၢင်းၸႂ်ၸိူဝ်းၼၼ်ႉၼႆႉ မိူဝ်ႈယၢမ်းၺႃးတူဝ်တုၵ်ႉၶမႃးၼႆၵေႃႈ ဢေႃႈ တူဝ်တုၵ်ႉၶ ဢမ်ႇမီးၽႂ် တႃႇတေပူၼ်ႉမၼ်းလႆႈ၊ မၼ်းၵေႃႈ ႁဝ်းလူဝ်ႇမေႃတူၺ်းမၼ်းၵူၺ်းၼႆၵေႃႈ ႁဝ်းမေႃဝႆႉဝၢင်းၸႂ်မၼ်း။ တူဝ်တုၵ်ႉၶ မိူၼ်ၸိူင်ႉႁဝ်းႁဵတ်းၵၢၼ်ယၢပ်ႇၽိုတ်ႇၸိူဝ်းၼႆႉ ဝၼ်းဝၼ်းၶိုၼ်းၶိုၼ်း ႁဵတ်းၵၢၼ်ႁႃလဵင်ႉတွင်ႉၸိူဝ်းၼႆႉ တူဝ်တုၵ်ႉၶယူႇ ၵူၺ်းၼႃႇ ၸႂ်ၼၼ်ႉ မၼ်းဢမ်ႇတုၵ်ႉၶ မၼ်းမေႃဝႆႉဝၢင်းၸႂ်။ ၸင်ႇႁဝ်းလီႁဵတ်း လီႁဵတ်း လီၽႄႈတိူၼ်းတႄႉတႄႉ လွင်ႈမီးသတိၺၢၼ်ႇ ပဵၼ်ႁူႉၸွမ်းတီႈတူဝ်ႁဝ်း ၸႂ်ႁဝ်း ဢၼ်မၼ်းပဵၼ်ပဵၼ်လူႉလူႉၼႆႉ။ တေႃႇမႃး ၶေႃႈထီႉသီႇၼၼ်ႉသမ်ႉ တႃႇတေလႆႈဢရိယႃႇမၵ်ႉၵႂႃႇ။ ၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၸိူဝ်းၼႆႉ မၼ်းပဵၼ်ဝိပသ်သၼႃႇမၵ်ႉဢႃႈ၊ ယင်းပႆႇပႃးၸႂ်ႈဢရိယႃႇမၵ်ႉ။ ဢရိယႃႇမၵ်ႉ မၼ်းပဵၼ်လေႃးၵုတ်ႉတရႃႇမၵ်ႉဢႃႈ၊ ၺၢၼ်ႇဢၼ်ပူၼ်ႉလူၵ်ႈၼၼ်ႉၼႃႇ။ လၢတ်ႈငၢႆႈငၢႆႈမၼ်းၼႃႇ ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇၼႆ တိၵ်းတိၵ်းၼႆႉ ပေႃးၽႄႈတိူၼ်း ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ တီႈတူဝ်တီႈၸႂ်ႁဝ်းၸိူဝ်းၼႆႉ ပေႃးဝၼ်းလႂ်ဝၼ်းၼိုင်ႈမႃး ပေႃးႁၼ်ၶၼ်ႇထႃႇပဵၼ်လူႉ မၼ်းတဵမ်တူဝ်မႃးသေလႄႈ မၼ်းတေႁၼ်ၶၼ်ႇထႃႇပဵၼ်လူႉၼႆႉ သုတ်းၵႂႃႇယူႇ။ ပေႃးၺၢၼ်ႇၶၼ်ႇထႃႇပဵၼ်လူႉသုတ်းယဝ်ႉၼႆ ၵမ်းၼႆႉ ဢၼ်ပဵၼ်လေႃးၵုတ်ႉတရႃႇမၵ်ႉၼၼ်ႉၼႆႉ မၼ်းပေႃႇမႃးၵွၼ်ႇ ၸင်ႇတေႁၼ်ပဵၼ်လူႉသုတ်းလႆႈ။ ပေႃးႁၼ်ၶၼ်ႇထႃႇပဵၼ်လူႉသုတ်းယဝ်ႉႁေၼႆ ဢရိယႃႇမၵ်ႉၼၼ်ႉၼႃႇ မႃးမီးတီႈၼႂ်းဢူၵ်းၼႂ်းၸႂ်ႁဝ်း မၵ်ႉၵၢင်ႇပႅတ်ႇပိူင်ၼၼ်ႉၵေႃႈ မႃးတဵမ်သေ ဢၼ်ပဵၼ်သေႃးတႃႇပၼ်ႇၼၼ်ႉ မီးသိၼ် သမႃႇထိ ပၺ်ႇၺႃႇ။ ၶဝ်မီးသိၼ်တဵမ်ထူၼ်ႈၼႃႇ သေႃးတႃႇပၼ်ႇၼႃႇ။ ပေႃးၵေႃႈပဵၼ်ၶတ်းၸႂ်ႁဵတ်းၵၢၼ်တြႃးယူႇ ၵူၺ်းၼႃႇ ပႆႇပႃးႁၼ်ပဵၼ်လူႉသုတ်းၼၼ်ႉ ယင်းပဵၼ်ပုထုၸၼ်ႇယူႇ။ ႁူမ်ႈဝႃႈႁဝ်းမီးသိၼ်သေတႃႉၵေႃႈယဝ်ႉၼႆႉ သိၼ်ၼၼ်ႉ မၼ်းဢမ်ႇပႆႇမၼ်ႈၵိုမ်း မိူၼ်ၸိူင်ႉၼင်ႇဢရိယႃႇၶဝ်ၸဝ်ႈ။ ဢရိယႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈၶဝ်ႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇသေ ၼႂ်းမၵ်ႉသီႇၽူဝ်ႇသီႇၼၼ်ႉ ၸၼ်ႉထီႉၼိုင်ႈ ပဵၼ်သေႃးတႃႇပတ်ႉတိမၵ်ႉၽူဝ်ႇ ပဵၼ်သေႃးတႃႇပၼ်ႇၵွၼ်ႇ။ ပေႃးပဵၼ်သေႃးတႃႇပၼ်ႇယဝ်ႉၼႆ ၵမ်းၼႆႉ တၢင်းႁူႉတၢင်းႁၼ်မၼ်းၼႆႉ ဢၼ်ပဵၼ် မၼ်းပႅၵ်ႇပိူင်ႈၵၼ်တင်းၸိူဝ်းပုထုၸၼ်ႇၼႃႇ။ တၢင်းႁူႉတၢင်းႁၼ်မၼ်း ဢမ်ႇယုပ်ႈယွမ်းဢႃႈ။ တြႃးၽူႈၵူၼ်းလီမၼ်း မၼ်ႈၵိုမ်းဢႃႈ ၸေႇမၼ်ႈၼႆႉ မၼ်ႈတဵင်ႈၼႆႉ။ တြႃးဢၼ်မၼ်းႁၼ်ၼၼ်ႉၼႆၵေႃႈ မၼ်းဢမ်ႇယုပ်ႈယွမ်းလူင်းၵႂႃႇဢႃႈ။ လွင်ႈတၢင်းတုၵ်ႉၶ ၸိူဝ်းၼၼ်ႉၵေႃႈ မီးၵၢၼ်မၵ်းၶၢၼ်းမၼ်းလႆႈၵမ်းၼႆႉ။ သင်ပႆႇႁူပ်ႉထူပ်းႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇၼႆ ဢူဝ်း တေလႆႈၵိူတ်ႇတၢႆ လွင်ႈတၢင်းတုၵ်ႉၶယၢပ်ႇၽိုတ်ႇ တူဝ်တုၵ်ႉၶ ၸႂ်တုၵ်ႉၶ ၸိူဝ်းၼၼ်ႉ ၼပ်ႉဢဝ်သမ်ႉပေႃးတေဢမ်ႇလႆႈ။ ပေႃးပုၵ်ႉၵူဝ်ႇႁူပ်ႉထူပ်းႁၼ် သေႃးတႃႇပတ်ႉတိမၵ်ႉၽူဝ်ႇယဝ်ႉၼႆ ၵမ်းၼႆႉ ဢူဝ်း လွင်ႈတၢင်းတုၵ်ႉၶမၼ်း တီႈၼမ်မၼ်းၼႃႇ ၵႂႃႇလႆႈထႅင်ႈၸဵတ်းၸၢတ်ႈၵူၺ်းဢဝ်ၼၼ်ႉ ဢမ်ႇၵႂႃႇလႆႈထႅင်ႈပႅတ်ႇၸၢတ်ႈဢႃႈ။ ပေႃးၽူႈဢၼ်ပဵၼ်သေႃးတႃႇပၼ်ႇယဝ်ႉ ပေႃးၼႆ ၸင်ႇမီးလွင်ႈမၵ်းၶၢၼ်းၼေႃႈ လွင်ႈတၢင်းတုၵ်ႉၶၶွင်မၼ်း ၸင်ႇလီႁဵတ်း လီႁဵတ်းတႄႉတႄႉ ႁဝ်းလီၽႄႈတိူၼ်းတႄႉတႄႉ သတိ ၺၢၼ်ႇပၺ်ႇၺႃႇႁဝ်းၼႆႉ ႁဝ်းမႃးႁဵတ်းၵၢၼ်တြႃးၸိူဝ်းမၼ်း ၸိူဝ်းၼႆႉ ႁဝ်းပေႃးၺၢၼ်ႇပၺ်ႇၺႃႇႁဝ်းသမ်ႉပေႃးပေႃႇမႃး ဢၼ်ပဵၼ်ၶေႃႈတီႈသုတ်းထၢႆႉ လွင်ႈဢၼ်ပဵၼ် လွင်ႈၽႄႈတိူၼ်းသတိပထၢၼ်ႇၼႆႉ ပဵၼ်မၢႆႁႃႈၼႆႉ တႃႇႁူႉပွင်ႇႁၼ်ထိုင်ၼိပ်ႉပၢၼ်ႇၼႆႉ မီးသတိပထၢၼ်ႇဢၼ်ၼႆႉ တၢင်းလဵဝ်ၵူၺ်းဝႃႈ။ ဢၼ်ၼႆႉႁွင်ႉဝႃႈ သတိပထၢၼ်ႇသီႇယိူင်ႈယဝ်ႉ။ ၽူႈလႂ်မၼ်းၽႄႈတိူၼ်းသတိပထၢၼ်ႇသီႇပိူင် မၼ်းတေမီးၽွၼ်းလီလူင်ၸိူဝ်းၼႆႉ။ ၸႂ်ႁဝ်းၼႆႉၵေႃႈ မၼ်းတေႁဵတ်းႁႂ်ႈၸႂ်ၸိုၼ်ႈၸၢင်ႇၶၢဝ်သႂမႃး။ လွင်ႈတၢင်းတူဝ်တုၵ်ႉၶ ၸႂ်တုၵ်ႉၶ ၸိူဝ်းၼၼ်ႉ မၼ်းၵေႃႈတေပူၼ်ႉလွတ်ႈ။ လွင်ႈတၢင်းႁွင်ႉႁႆႈမႆႈၸႂ် ၸိူဝ်းၼၼ်ႉ မၼ်းၵေႃႈတေပူၼ်ႉလွတ်ႈ။ ၽူႈလႂ်မၼ်းႁူပ်ႉထူပ်းႁၼ်ထိုင် ၸၼ်ႉတြႃး သေႃးတႃႇပတ်ႉတိမၵ်ႉၽူဝ်ႇသေလႄႈ ပဵၼ်သေႃးတႃႇပၼ်ႇယဝ်ႉ ပေႃးၼႆ ၸၼ်ႉတီႈၼမ်မၼ်းလႆႈၵိူတ်ႇၵႄႇၸဵပ်းတၢႆထႅင်ႈ ၸဵတ်းၸၢတ်ႈၵူၺ်းဢႃႈ မၼ်းၵႂႃႇလႆႈထႅင်ႈပႅတ်ႇၸၢတ်ႈဢႃႈ။ မိူၼ်ၸိူင်ႉၼင်ႇ ပဵၼ်မိူဝ်ႈဝႃး ဢၼ်ပဵၼ်ၸဝ်ႈသပ်းလႅင်းၼႄၵႂႃႇ ဢၼ်ပဵၼ်ၼၢင်းပတႃႇၸႃႇရီႇၼၼ်ႉၼႃႇ မၼ်းပဵၼ်လုၵ်ႈသၢဝ်သထေး ပဵၼ်သထေးၼႃႇ ဢမ်ႇတုၵ်ႉၶဢမ်ႇၸႂ်ႈ မၼ်းၵေႃႈတုၵ်ႉ